မိူဝ်ႈလုၵ်ႉတီႈၸွမ်းတႃႈၸွမ်းတၢင်းမႃးၼႆႉ ႁိူဝ်ႉ တၢင်းၵေႃႈယၢပ်ႇ ႁိူဝ်ႉၵေႃႈႁိူဝ်ႉ ၶိုၼ်ႈလုၵ်ႉတီႈတိၼ်ထၢတ်ႈၶိုၼ်ႈမႃးၼႆႉ တႃႇတေမႃးထိုင်တီႈၸိၵ်းလွႆ တီႈမႃးတႄႇထၢတ်ႈၵွင်းမူး သူႇမျၢတ်ႈႁဝ်းၶႃႈၼႆႉ မၼ်းငၢႆႈငၢႆႈၶႃႈ။ မိူၼ်ၽြႃးပဵၼ်ၸဝ်ႈႁေႃးဝႆႉ ပုပ်ႉပေႇသ ၵတပုင်ႇၺတႃႇ ပုပ်ႉပေႇသ ၸၢတ်ႈၵွၼ်ႇဢွၼ်ပူၼ်ႉမႃးဝႃႈ ၵတပုင်ႇၺတႃႇ ၵၢၼ်လီၵွင်းမူး ဢၼ်ႁဝ်းၶႃႈလႆႈႁဵတ်းမႃး ၽဝသမ်ႇသရႃႇ ၵူႈၽဝၵူႈၸၢတ်ႈၵူႈပၢၼ် ၼပ်ႉလႆႈဢၢၼ်ႇလႆႈ တင်းမူတ်းတင်းသဵင်ႈၼၼ်ႉၼႆႉ မိူဝ်ႈလဵဝ် ၸၢတ်ႈၼႆႉ ႁဝ်းၶႃႈ ပီႈၼွင်ႉတႆးၵေႃႈ ၸင်ႇလႆႈမႃး ၸုင်ပေႃးၽူပ်ႉၺႃးၵၼ်ထႅင်ႈ လႆႈဢွၼ်ၵၼ်မႃးႁဵတ်းတၢင်းလီၵုသူဝ်ႇ ဝၼ်းမိူဝ်ႈၼႆႉၶႃႈ။ ႁႂ်ႈဝတ်ႉထိုင်တူဝ်ထိုင်ဢၢင်ႈထိုင်ၶိင်း ၵူႈၵေႃႉၵူႈၵူၼ်းၶႃႈ ၸဵမ်ပေႃႈၸဵမ်မႄႈ။